ၵဵဝ်ႇၵပ်းလွင်ႈ ၶလိပ်ႉဝီႇတီႇဢူဝ်ႇ ဢၼ်သိၼ်ထမ်းပေႃႈၶူးဝႃးဝုၼ်းၸုမ်ႉႁဝ်း ဢွၵ်ႇမႃးပၼ်ၾၢင်ႉ တၵႃႇသတ်ႉထႃးၶဝ် တင်းၼမ်တင်းလၢႆ လွင်ႈဝႃႈ မီးၵူၼ်းဢၢင်ႈဢဝ်ၸိုဝ်ႈသိၼ်ထမ်းပေႃႈၶူးဝႃးဝုၼ်းၸုမ်ႉႁဝ်းသေလႄႈ တၢင်ႇၼိူဝ်ဢွၼ်ႊလၢႆႊ ႁဵတ်းၵိၼ်ႁႃၵိၼ် တႃႇပုၼ်ႈသုၼ်ႇတူဝ်ၼႆၶႃႈၼေႃႈ။ ၼၼ်ႉၵေႃႈ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ်ၵေႃႈ တေႁၼ်ၵမ်ႈပၼ်ႇၼမ်ဢေႃႈၶႃႈၼေႃႈ။ လႄႈ ယူႇတီႈမိူဝ်ႈဝၼ်းထီႉ 19 11 လိူၼ် ပီ 2025 မိူဝ်ႈဝၼ်းပီမႂ်ႇတႆးႁဝ်းၼၼ်ႉၶႃႈၼေႃႈ ၶူးဝႃးသိၼ်ထမ်းပေႃႈဝုၼ်းၸုမ်ႉႁဝ်းၵေႃႈ ဢွၵ်ႇမႃးပၼ်ၾၢင်ႉၶႃႈၼေႃႈ ဝႃႈမီးၸၢႆးၵေႃႉၼိုင်ႈ ဢၢင်ႈၸိုဝ်ႈသိၼ်ထမ်းၶူးဝႃးပေႃႈဝုၼ်းၸုမ်ႉႁဝ်းသေ ဝႃႈတေႁဵတ်းၵျွင်းလူႇ ဝႃႈၶူးဝႃးပေႃႈႁဝ်းၶႂ်ႈလႆႈၵျွင်း တီႈသၢမ်ပူးၼႆလႄႈ လူႇၶၢမ်ႇငိုၼ်းတီႈတၵႃႇသတ်ႉထႃး တင်းၼမ်တင်းလၢႆ လႄႈ တၵႃႇသတ်ႉထႃးၸိူဝ်းၼၼ်ႉၵေႃႈ လူႇၵႂႃႇတင်းၼမ်တင်းလၢႆၶႃႈၼေႃႈ။ လႄႈ ငိုၼ်းဢၼ်ၵႂႃႇၸိူဝ်းၼၼ်ႉၵေႃႈ မႃးၼမ်ႁွတ်ႈထိုင်တီႈၶူးဝႃးပေႃႈႁဝ်းလႄႈ ဢမ်ႇႁဵတ်းပၼ်ၵျွင်းၶူးဝႃးပေႃႈႁဝ်းတႄႉၶႃႈၼေႃႈ။ လႄႈ ၶူးဝႃးပေႃႈႁဝ်းၵေႃႈဝႃႈ ႁဵတ်းပၼ်ၵေႃႈ မၼ်းဢမ်ႇလူဝ်ႇ ၵျွင်းၼႆႉ မၼ်းမီးၼမ်ၼႃႇယဝ်ႉ ငိုၼ်းၼၼ်ႉ မၼ်းၶဝ်ႈထူင်မၼ်းၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈၶူးဝႃးပေႃႈႁဝ်း ဢွၵ်ႇမႃးပၼ်ၾၢင်ႉ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ်ၶႃႈၼေႃႈ။ သင်ဝႃႈၶႂ်ႈႁၼ်ဝီႇတီႇဢူဝ်ႇ ဢၼ်ၶူးဝႃးပေႃႈႁဝ်းပၼ်ၾၢင်ႉၼႆၵေႃႈ ၶႃႈႁဝ်းတေဢဝ်လိင်ႉမၼ်း ဝၢင်းဝႆႉတၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉၶႃႈၼေႃႈ။ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ် ၶဝ်ႈၵႂႃႇထွမ်ႇငိၼ်းလႆႈၶႃႈၼေႃႈ။ ၵဵဝ်ႇၵပ်းလွင်ႈဝီႇတီႇဢူဝ်ႇႁူဝ်ၼႆႉ ၶႃႈႁဝ်းႁၼ်သေၵေႃႈ ၶႂ်ႈဢွၵ်ႇမႃးပၼ်ၾၢင်ႉ ပၼ်ထႅင်ႈ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ်။ ၵူၼ်းဢၼ်ၵႂႃႇယူႇၸမ် ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၶဝ်ၼႆႉ ဢမ်ႇၸႂ်ႈဝႃႈ ၶဝ်တေပဵၼ်ၵူၼ်းလီၵူၼ်းငၢမ်းၵူႈၵေႃႉၶႃႈၼေႃႈ။ ၸၢႆးၵေႃႉဢၼ်ၶူးဝႃးပေႃႈႁဝ်းလၢတ်ႈၼႆႉ တူဝ်သုင်သုင် ၵႆႉၼုင်ႈၶူဝ်းတႆးၼႆၶႃႈၼေႃႈ။ မၼ်းၸၢႆးၼႆႉ ၵႆႉဢဝ်ၶူဝ်းၶွင်သေၼႆႉမဵဝ်းလႄႈ ၽြႃးၸိူဝ်းၼႆႉ ၵႂႃႇလူႇၵႂႃႇတၢၼ်းတီႈၶူးဝႃးပေႃႈႁဝ်းၼႆၶႃႈၼေႃႈ။ မၼ်းၸဝ်ႈဢဝ်ႁၢင်ႈၽၢင်ဢၼ်ၶဝ်ႈၸမ်တီႈၶူးဝႃးပေႃႈႁဝ်းၼႆႉသေလႄႈ ၵႂႃႇယွၵ်ႇလႅၼ်ၼၼ်ႉၶႃႈၼႃႇၼေႃႈ ဝႃႈမၼ်းၸၢႆးၼႆႉ ပဵၼ်ၵူၼ်းၸမ်ၸႂ်ႁိုဝ်ၼၼ်ႉၶႃႈၼႃႇၼေႃႈ။ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ် ၼၼ်ႉၵေႃႈ ပီႈပီႈၼွင်ႉၼွင်ႉ ၼႂ်းၾဵတ်ႉမၼ်းၸၢႆး ၼၼ်ႉၵေႃႈ ၼႂ်းဢၼ်တိတ်းတၢမ်းမၼ်းၸၢႆးၸိူဝ်းၼၼ်ႉ ႁၼ်လွင်ႈတၢင်းလႆႈယူႇၸမ်ၶူးဝႃးပေႃႈႁဝ်းၼႆၵေႃႈ ယုမ်ႇယမ်ၸိူဝ်းၼၼ်ႉၶႃႈၼႃႇၼေႃႈ။ ၵၼ်ဝႆႉဝၢင်းၸႂ်လႄႈ လူႇလူႇတၢၼ်းတၢၼ်းၼၼ်ႉၶႃႈၼႃႇၼေႃႈ။ လႄႈ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ် ထုၵ်ႇလီလႆႈမေႃသတိ တႄႉတႄႉဝႃႈဝႃႈၶႃႈၼေႃႈ။ ၵူၼ်းဢၼ်ယူႇၸမ် ၸဝ်ႈထွတ်ႈၸဝ်ႈမျၢတ်ႈၼႆႉ ဢမ်ႇၸႂ်ႈဝႃႈ ၶဝ်တေပဵၼ်ၵူၼ်းလီၵူႈၵေႃႉ၊ ဢမ်ႇၸႂ်ႈဝႃႈ ၶဝ်မီးယိူင်းဢၢၼ်းလီလႄႈ ၶဝ်ၵႂႃႇလူႇၵႂႃႇတၢၼ်းၶႃႈၼေႃႈ။ ပေႃးၶဝ်ၵႂႃႇလူႇၵႂႃႇတၢၼ်း ပုင်ႇၸၢမ်ႇမၼ်းႁႃႈၶၼ်ၼႆၵေႃႈ ၶဝ်ပေႃးၶႂ်ႈလႆႈပဵၼ်ႁဵင် ပဵၼ်မိုၼ်ႇ ပဵၼ်သႅၼ်ၼေႃႈၶႃႈၼေႃႈ။ ၶဝ်ယိူင်းဢၢၼ်း ၽွၼ်းလီတႃႇသုၼ်ႇတူဝ်ၸဝ်ႈၵဝ်ႇသေမဵဝ်းမဵဝ်းလႄႈ ၶဝ်ၸင်ႇၵႂႃႇၵူၺ်းၼႆ။ ဢမ်ႇၸႂ်ႈဝႃႈ ၶႃႈဝႃႈၵူႈၵေႃႉၶႃႈၼေႃႈ။ ၵမ်ႈပႃႈၼမ် မၼ်းတေမီးၶႃႈၼေႃႈ ၵူၼ်းတင်းၼမ်တင်းလၢႆၶႃႈၼႃႇ ဢၼ်ၵႂႃႇယူႇၸမ်ၶူးဝႃးပေႃႈ ဢၼ်ၵႂႃႇယူႇၸမ်ၸဝ်ႈထွတ်ႈၸဝ်ႈမျၢတ်ႈၸိူဝ်းၼႆႉလႄႈ ဢဝ်ဢၢင်ႈၸိုဝ်ႈၸဝ်ႈပေႃႈၸဝ်ႈမျၢတ်ႈၸိူဝ်းၼႆႉၶႃႈၼႃႇ မၼ်းမီးတင်းၼမ်တင်းလၢႆၶႃႈၼေႃႈ။ လႄႈ ၶူးဝႃးပေႃႈၵေႃႈဝႃႈ ႁႂ်ႈၾၢင်ႉသတိ ၵူႈၵေႃႉၵူႈၵူၼ်း တၵႃႇသတ်ႉထႃး ၵူႈဝၢၼ်ႈၵူႈတီႈၵူႈမိူင်းၼႆၶႃႈၼေႃႈ။ ယႃႇပေယုမ်ႇငၢႆႈ ပီႈၼွင်ႉတႆးႁဝ်းၶႃႈၼႆႉ ယုမ်ႇယမ်ငၢႆႈၼႃႇ ယုမ်ႇပိူၼ်ႈငၢႆႈၼႃႇၼႆၶႃႈၼေႃႈ။ ပေႃးယဝ်ႉ ဢၼ်ၶူးဝႃး ဢၼ်ဢဝ်ၸိုဝ်ႈၶူးဝႃးပေႃႈႁဝ်း ၵႂႃႇႁႃၵိၼ် ၵႂႃႇလူႇၶၢမ်ႇပိူၼ်ႈတၢင်းၼၼ်ႉၼႆၵေႃႈ ၶူးဝႃးပေႃႈဢမ်ႇလႆႈၸႂ်ၶႃႈၼေႃႈ။ ယႃႇပေႁဵတ်းၶႃႈၼေႃႈ။ ၶူးဝႃးပေႃႈၵေႃႈ မဵတ်ႉတႃႇ လုၵ်ႈယွၼ်း ယႃႇပေႁဵတ်း မၼ်းဢမ်ႇလီ။ မၼ်းၸၢင်ႈဢဝ်ၸိုဝ်ႈသဵင်သႃႇသၼႃႇပုတ်ႉထ မုၼ်ၶမ်းၽြႃးပဵၼ်ၸဝ်ႈႁဝ်းလူးၼႆ ယူႇတီႈၶူးဝႃးပေႃႈတႄႉၵေႃႈ ယွၼ်း တုၵ်းယွၼ်းထိုင်ၼင်ႇၼႆၶႃႈၼေႃႈ။ လႄႈ သင်ဝႃႈၸၢႆးၵေႃႉၼႆႉ ဢမ်ႇထွမ်ႇၼႆၵေႃႈ ၶူးဝႃးပေႃႈတေလၢတ်ႈတီႈယေး သင်ႇတီႈယေးသေလႄႈ ႁႂ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ဢဝ်မၼ်းၸၢႆးတူၵ်းၶွၵ်ႈပႅတ်ႈ ႁေ 10 ပီလူးၼႆ ၶူးဝႃးပေႃႈဝႃႈၶႃႈၼေႃႈ။ ဢၼ်ၼႆႉၵေႃႈ မၼ်းလိူဝ်ၵျၢမ်းၼႃႇၶႃႈၼေႃႈ၊ မၼ်းလိူဝ်ၵျၢမ်းၼႃႇလႄႈ ၶူးဝႃးပေႃႈႁဝ်းၸင်ႇဢွၵ်ႇမႃးလၢတ်ႈၶႃႈၼေႃႈ။ လႄႈ သင်ဝႃႈၸၢႆးၵေႃႉၼၼ်ႉ ႁူႉတူဝ်ၼႆၵေႃႈ ႁႂ်ႈမေႃႁူႉတူဝ်ၶႃႈၼေႃႈ။ ထိုင်ၼႆႉ ၸဝ်ႈထႅပ်ႈၸဝ်ႈမျၢတ်ႈ ၸဝ်ႈဢၼ်မီးသိၼ်မီးထမ်း ပေႃးလႆႈဢွၵ်ႇမႃးၾၢင်ႉတိူၼ်ပၼ်ၼႆတႄႉ မၼ်းလီဢၢႆၼႃႇၶႃႈၼေႃႈ၊ မၼ်းလီဢၢႆၶဝ်ၸဝ်ႈၼႃႇ၊ မၼ်းလိူဝ်ၼႃႇဢလၢဝ်းၶႃႈၼေႃႈ။ ၼႆၵေႃႈ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ် ႁႂ်ႈမေႃၾၢင်ႉသတိၶႃႈၼေႃႈ။ ဢမ်ႇၸႂ်ႈဝႃႈ ၶဝ်တေယူႇၸမ်ၸဝ်ႈထွတ်ႈၸဝ်ႈမျၢတ်ႈလႄႈ ၶဝ်တေမီးတြႃးၸႅတ်ႈတြႃးမၢၼ်ႇ မီးသိၼ်မီးထမ်း မၢၼ်ႇမၢၼ်ႇမႅၼ်ႈမႅၼ်ႈႁိုဝ်ၼႆ မၼ်းဢမ်ႇပဵၼ်ၵူႈၵေႃႉၶႃႈ။ ယွၼ်ႉၼၼ် ႁႂ်ႈမေႃၾၢင်ႉသတိ တေလူႇတေတၢၼ်းၸိူင်ႉႁိုဝ်ၼႆၵေႃႈ ႁႂ်ႈမေႃၾၢင်ႉသတိ လူႇလူႇတၢၼ်းတၢၼ်းၶႃႈၼေႃႈ။ ၵႃႈပၢၼ်တေႃႈလဵဝ်ၼႆႉ ၵူၼ်းပႅတ်ႉၵူၼ်းလႅၼ်ၵေႃႈ မၼ်းၼမ်မႃးၵူႈမိုဝ်ႉၵူႈဝၼ်းၼႆ ၶူးဝႃးပေႃႈဝႃႈၶႃႈၼေႃႈ။ လႄႈ ၵၢၼ်ပႅတ်ႉၵၢၼ်လႅၼ်ၵၼ်ၼႆႉၵေႃႈ မၼ်းဢမ်ႇလီ၊ ႁဝ်းၸဝ်ႈတႄႉဢမ်ႇလူႇ ႁဝ်းၸဝ်ႈတႄႉဢမ်ႇလူဝ်ႇၼႆၶႃႈၼေႃႈ။ ဢမ်ႇလူႇတႄႉ ဢမ်ႇၸႂ်ႈ ႁဝ်းၸဝ်ႈတႄႉဢမ်ႇလူဝ်ႇ ႁဝ်းၸဝ်ႈၵေႃႈ ဢမ်ႇလူဝ်ႇၵျွင်းလူဝ်ႇႁင်ၼႆၶႃႈၼေႃႈ၊ မၼ်းၸဝ်ႈလၢတ်ႈဝႆႉၶႃႈၼေႃႈ။ ပေႃးယဝ်ႉ ဢမ်ႇတွၼ်ႉတုၵ်းယွၼ်း တီႈတၵႃႇသတ်ႉထႃးၶဝ် ႁႂ်ႈႁဵတ်းပၼ်ၸိူင်ႉၼၼ်ၸိူင်ႉၼႃႇ၊ မၼ်းၸဝ်ႈဢမ်ႇတွၼ်ႉတုၵ်းယွၼ်း ယူႇတီႈၼမ်ႉၸႂ်ၸေႇတၼႃႇၵူၺ်း။ သင်ဝႃႈ ၶႂ်ႈလူႇၶႂ်ႈတၢၼ်းၼႆၵေႃႈ မႃးယူႇ မႃးလူႇတီႈမိုဝ်းမၼ်းၸဝ်ႈလႆႈယူႇၼႆ မၼ်းၸဝ်ႈတႄႉ မဵတ်ႉတႃႇတုၵ်းယွၼ်း တီႈၵေႃႉဢၼ်ဢၢင်ႈၸိုဝ်ႈၶူးဝႃးပေႃႈႁဝ်း ဢၼ်ၵႂႃႇႁႃၵိၼ်ၸိူဝ်းၼၼ်ႉၶႃႈၼေႃႈ။ လႄႈ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ်ၵေႃႈ တေႁၼ်ၵမ်ႈပႃႈၼမ်ၶႃႈၼေႃႈ။ မႃးမိူင်းထႆး မႃးမိူင်းတႆးၶႃႈၼႃႇ တေမီးၶႃႈၼေႃႈ။ ၵႆႉလႆႈဢဝ်ႁၢင်ႈၶူးဝႃးပေႃႈႁဝ်းဢေႃႈ ၼၼ်ႉၵေႃႈ ဢဝ်ၶႅပ်းႁၢင်ႈၶူးဝႃးပေႃႈၸိူဝ်းၼႆႉၵေႃႈ ယူႇၸွမ်း ၸွမ်းၵၢတ်ႇၸွမ်းႁၢင်ႈၸိူဝ်းၼႆႉၶႃႈၼေႃႈ။ ပေႃးဢဝ်ႁၢင်ႈၶူးဝႃးပေႃႈႁဝ်းၵေႃႈ ၶဝ်ၼၼ်ႉၵေႃႈ လၢၵ်ႈၽွႆးၸိူဝ်းၼႆႉၶႃႈၼႃႇ။ ၸႂ်ႈတႄႉ ဢမ်ႇၸႂ်ႈတႄႉ တေဢမ်ႇႁူႉ ဢၼ်လၢၵ်ႈၽွႆးၵေႃႈၼေႃႈ။ တွင်းတေၸႂ်ႉတီႈၶူးဝႃးပေႃႈ တွင်းဢဝ်မႃးၼႂ်းမိုဝ်းၶူးဝႃးပေႃႈတႄႉၵေႃႈ ဢမ်ႇႁူႉ။ ၵႂၢမ်းလၢတ်ႈၶဝ်တႄႉဝႃႈ ဢဝ်မႃးတီႈၼႂ်းမိုဝ်းၶူးဝႃးပေႃႈၵေႃႈ မုၼ်းၵႃႇထႃႇဝႃႈၼႆသင်ဢိူဝ်ႈၼႆ။ ပေႃးဝႃႈႁဝ်းဢဝ်ၵႂႃႇယူႇ ဝႃႈၶဝ်ပၼ်လၢႆၶႃႈၼႃႇ၊ ယူႇဝႃႈၶဝ်ၸႅၵ်ႇလၢႆ ယူႇဝႃႈၶဝ်ဢဝ်ၸႅၵ်ႇၵုသူဝ်ႇၶႃႈၼႃႇ၊ ဢမ်ႇၸႂ်ႈၶႃႈၼႃႇ။ ပေႃးဢဝ်ၵေႃႈ ဢဝ်မႃးၼိုင်ႈလႄႈ 100 ဝၢတ်ႇ၊ ဢဝ်မႃးၼိုင်ႈလႄႈ 100 ဝၢတ်ႇ ၼႆ ယွၼ်းၵေႃႈ မီးတင်းၼမ်တင်းလၢႆၶႃႈၼေႃႈ။ ပဵၼ်မိူင်းႁဝ်းၵေႃႈ 4-5 ႁဵင် 5-6 ႁဵင်ၼႃႇ ၼႆ ပေႃးဢဝ်ၶူဝ်းၶွင် ဢၼ်ၶဝ်ဢၢင်ႈၸိုဝ်ႈၶူးဝႃးပေႃႈၼၼ်ႉၶႃႈၼႃႇၼေႃႈ၊ မၼ်းၵေႃႈတေမီးတင်းၼမ်တင်းလၢႆၶႃႈၼႃႇ။ ဢမ်ႇဝႃႈလၢၵ်ႈၽွႆး ဢမ်ႇဝႃႈၶႅပ်းႁၢင်ႈၶူးဝႃးပေႃႈ ဢမ်ႇဝႃႈႁုၼ်ႇႁၢင်ႈၶူးဝႃးပေႃႈ ၸိူဝ်းၼႆႉၶႃႈၼေႃႈ။ ၼႆႉၵေႃႈ ၵႂႃႇမႅၵ်ႇၶႃႈၶူးဝႃးပေႃႈၵေႃႈ ႁဵတ်းၵိၼ်ႁႃၵိၼ်ၸိူဝ်းၼႆႉ မၼ်းလီၶႃႈၼေႃႈ။ ၼႆႉၵေႃႈ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ် ႁႂ်ႈမေႃၾၢင်ႉသတိၶႃႈၼေႃႈ။ ၵၢၼ်ၸိူဝ်းၼႆႉ ၵၢၼ်ပႅတ်ႉၵၢၼ်လႅၼ်ၵၼ်ၼႆႉ မၼ်းၼမ်မႃး မီးမႃးၵူႈမိူဝ်ႈၵူႈဝၼ်းၼႆႉၶႃႈၼေႃႈ။ ၵႃႈပၢၼ်ယၢမ်းလဵဝ် ဢၼ်ၼႆႉ ပေႃးၶႃႈယုမ်ႇငၢႆႈ ပေႃးၶႃႈသမ်ႉ ဢမ်ႇမီးသတိတြႃးသေလႄႈ ထတ်းသၢင်တူၺ်းလီလီၼႆ ႁဝ်းၸၢင်ႈပဵၼ်ၶိူင်ႈမိုဝ်းၵူၼ်းဢၼ်ယွၵ်ႇလႅၼ်ၶဝ်ၼႆ။ ယွၼ်ႉၼၼ် ဝၼ်းမိူဝ်ႈၼႆႉ ၶႃႈႁဝ်းၶႂ်ႈမႃးသိုပ်ႇပိုၼ်ၽႄႈပၼ် ပီႈပီႈၼွင်ႉ တႆးၵေႃႉတႆးသဵဝ်ႇၶဝ် ၼင်ႇၼႆၶႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။